ၵႂႃႇလႄႈ ၵႂႃႇ ၵႂႃႇ ၵႂႃႇ။ ယေႃး ၵမ်းၼႆႉ ၼၢင်းလီသထေး ပီႈၼႆႉ တႃသႂ်ၽိဝ်မႂ်ႇ ၼွၼ်းတမ်းဢဝ် တင်းငိုၼ်းတင်းၶမ်း ၼမ်ၼႃႇငၢႆႈယႃႇသၢင်ႇၽေႃး ၽေးတေႃႇလိူင်လႅင် လိၼ်လၢႆး ၶူဝ်းၸၢႆးၶူဝ်းယိင်း ထၼ်ႇၼမ်ႇယႃႇ ထၼ်ႇၼမ်ႇယႃႇ ပုင်ႇတလႃႇ ၶိူဝ်းသၢင်ႇၽေႃး 500 တေႃႇသႂ်ႇသတ်းတႃႇသိုၵ်း ပဵၼ်တိုၵ်းပဵၼ်တႃႇ ၶတိပႃႇမီးဝႆႉ လၢႆၸႃႉလၢႆသႅၼ်ဝႃႈ ဝႆႉၼမ်မႃးၼႃႇ မႄႈယိင်းဝႃႈ ၵႂႃႇၸွမ်းမႃးၵေႃႈ ငၢႆႈငၢႆႈၼမ်ၼႃႇ ၺႃးပွင် မႄႈယိင်းလွၼ်ႉလွၼ်ႉ 500 ၵူၼ်း ယႄႇၵေႃႉယႄႇလမ်း ဢဝ်တင်းငိုၼ်းတင်းၶမ်း ၼၢင်းၵေႃႉဢွၼ်ႇ ၼၢင်းၵေႃႉဢွၼ်ႁူၼ် မႄႈယိင်းမီးၽူဝ်ၵွႆးၵွႆး တွႆႇၼွႆႉၽၢင်သႂ် ၽႂ်ၵေႃႈယိၼ်းသိူဝ်း ၸၵ်းသေၸွမ်းႁိူဝ်း ဢွၵ်ႇသေၽႅၼ်ႇမိူင်းၶမ်းယိူဝ်ႈယိူဝ်ႈ လီမိူဝ်ႈၸွမ်းၼမ်ႉၵဵဝ် ၼမ်ႉၵႄႈ သၢပ်ႇၵၢၼ်ၵၢင် ၼမ်ႉၵႄႈသၢပ်ႇ ၼွင်ၵၢင် ၸိူဝ်းၶဝ်ၼႆႉ မႄႈယိင်းလွၼ်ႉလွၼ်ႉ ပႆႇမီးၵေႃႉၶႅပ်ႇႁႃၶၢင်ႈ သေၼုမ်ႇသေပွမ်ယဝ်ႉ ယွၼ်းၼႃႈၶၢင်ႈပေႃႈမႄႈ ႁဵတ်းၵႃႈၵႃႈမိူင်းမၼ်းတလေးၵမ်းၼႆႉ မႄႈယိင်း 500 ၶီႇႁိူဝ်းသၢင်ႇၽေႃးၵေႃႈ လမ်းလမ်းၵေႃႈ မႆႈလူင်းယဝ်ႉ လူင်းၼၢင်းၵေႃႈ ႁဵတ်းႁူဝ်ၶဝ် မႄႈယိင်းမီးၽူဝ်ၵေႃႉ ၼၢင်းၵေႃႈဝၢင်းၶဝ်ၵေႃႈမႆႈ ၵွႆးၵႃႈ တၢင်းလၢတ်ႈ ယႃႇပေၶျေႃႉၼႃႈ တၢင်းႁဵတ်းႁဝ်းႁိုဝ်ၶျေႃႉၶဝ်ၸိူဝ်းၼႆႉ ဝႃႈသုမ်ႇၸွမ်းတၢင်းၵဝ်တႄႉ ဢမ်ႇလႆႈၼႃႈ။ ဢေႃႈ ႁိုဝ်ၶႃႈ ႁဝ်းၶႃႈပႆႇႁူႉတီႈပွင်ႇတၢင်းလၢတ်ႈၵႃႈ တၢင်းလၢတ်ႈသမ်ႉဝႃႈ ယႃႇၶျေႃႉ တၢင်းႁဵတ်းႁိုဝ်ၶျေႃႉၼႆ ႁိုဝ်ၶႃႈလႃႇ။ တၢင်းလၢတ်ႈႁဝ်းၼႃႇ ၶူဝ်းတေၶၢႆလိၼ် လၢတ်ႈၵျႃႉၵျႃႉ ပေႃးတၢင်းႁဵတ်းတႄႉ ယႃႇပေႁႂ်ႈမၼ်း ၸွမ်းၸႂ်ၸွမ်းၶေႃးၵူၼ်းၸၢႆး ပိူၼ်ႈၶႂ်ႈယၢႆႈၵႃႈလႂ်ယၢႆႈ ပိူၼ်ႈၶႂ်ႈတိုၼ်ႇၵႃႈလႂ်တိုၼ်ႇ ယႃႇပၼ်ႁႂ်ႈပဵၼ် ႁႂ်ႈမေႃႁေႃးမေႃၶျေႃးမေႃပျေႃး ႁႂ်ႈမေႃလၢတ်ႈမႅၼ်ႈသၽေႃးပိူၼ်ႈ ပေႃးပိူၼ်ႈတေၵွၵ်းဢဝ်ငိုၼ်းၸိူင်ႉၶႆႇၵႆႇ ပေႃးပိူၼ်ႈတေႁႆႇပၼ်ႁဝ်းလႆႈသူဝေႇၵႆၵႆ မၼ်းလႆႈၵူၺ်း မၼ်းလႆႈၵူၺ်း။ ၵႂႃႇမိူင်းမိူင်းၵူၼ်းၸၢႆး ပိူၼ်ႈယၢႆႈၵႃႈလႂ်ယၢႆႈ ပိူၼ်ႈတိုၼ်ႇၵႃႈလႂ်တိုၼ်ႇ ၵမ်းပိူၼ်ႈဢဝ်ၼွၼ်းၵွင်ၵိုၼ်ႇၵႃႈလႂ် ပိူၼ်ႈၼႆႉတႄႉ သင်ႁဝ်းမီးမႃး ဢမ်ႇလႆႈ ဢမ်ႇလႆႈ။ တၢင်းႁဵတ်း တၢင်းလၢတ်ႈၸႃႉ တၢင်းႁဵတ်းယႃႇႁိုင် တၢင်းႁဵတ်းယႃႇၸႃႉမႃးၼၼ်ႉ ၵဝ်လၢတ်ႈတီႈၼႆႈၵႃႈ ဢေႃႈ ဢေႃႈ ၸဝ်ႈၼၢင်းႁဝ်း ၸူမ်းၶႃႈ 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 ႁဝ်းၶႃႈဢမ်ႇပၼ်ပဵၼ်ၵႃႈ သီႇလိမ်ႇပၼ်လုၵ်ႈၶႃႈ သတၢင်ႇပၼ်မိူဝ်ၶႃႈ။ ပေႃးလွင်ႈလၢတ်ႈတႄႉ ဝႆႉတႃႇဢဝ်ၽွင်ႈႁၵ်ႉဝႃႈ ဝႃႈၵမ်းၼႆႉ မိူဝ်ႈၵႃႈမိူင်းၵိုင် မိူင်းမၼ်းတလေး ၵႂႃႇဢဝ်ၶိုၼ်းၼႆႉ မႄႈယိင်း 500 ၼႆႉ မိူဝ်းၶၢႆၶူဝ်းၵူႈသႅင်ႇၵူႈသႅင်ႇ ပိူၼ်ႈၵေႃႈပဵၼ်ၶဝ်ၶၢႆ ၶဝ်ထၢမ်းၶွၼ်ႇၼႃႇ ထၢမ်းၶွၼ်ႇၼႆႉ လႆႈၶၢႆ ၶၢႆ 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 ဢမ်ႇၸၢင်ႈဝႃႈယဝ်ႉ ၵမ်းၼႆႉ ၵျႃႉၼႆယဝ်ႉလႃႈ ၶၢႆၶူဝ်းၵေႃႈ ၶၢႆဝႃႈၶႃႈလႃႈ ပိူၼ်ႈသိုဝ်ႉၶူဝ်းၶဝ်ၼႆႉ လိူမ်ႈလိူမ်ႈလႆလႆ ဢလူဝ်း ၶူဝ်းၵူၼ်းယိင်းမီး ၶူဝ်းၵူၼ်းၸၢႆးမီး ၵိူဝ်ၸၢႆးပၢၼ်ၼေႃႈ ၶဝ်သၢၼ်ၼမ်ႉသၢၼ်ၼမ်ႉဢွႆႇ ပုၼ်ႈၽႃႇပုၼ်ႈမၼ်း ၸႂ်ႈဝႃႈ ၵူၼ်းၵႃႉၶၢႆၽႃႉ ၶၢႆတႃမၢတ်ႈ တႃၶၢႆ ၶၢႆတႃမၢတ်ႈ ၶၢႆတႃမၢတ်ႈ ၶၢႆတႃၵၢၼ် ၶၢႆၶဝ်ႈသၢၼ် ၶၢႆၼမ်ႉဢွႆႇ ဢမ်ႇလႆႈၸွႆႈၽႂ် ဢမ်ႇလႆႈၸွႆႈၽႂ် ၶၢႆ ၽႂ်ၵေႃႈမီးသီႇၽႂ်သီႇမၼ်း တၢင်းၶၢႆၵေႃႈလႆႈ ၸဵပ်းၵၼ်ၼႆႉ တႆးၶႃႈလႅင်သေ ဢဵၼ်းၼႆႉ ပိူၼ်ႈလႅတ်းဢဵၼ်းၼႆႉၵေႃႈ ၶၢႆၶူၼ်းၶူဝ်းၶမ်း ဢဵၼ်းၼႆႉ တူၺ်း ယၢမ်ႈဢဝ်ပဵၼ်ၵမ်းပဵၼ်ၵမ်းၼႃႇ ႁႂ်ႈပိူၼ်ႈတေဢမ်ႇၸၢင်ႈသဵတ်ႈမၼ်းၼႆႉ မၼ်းဢဝ်ၶၢႆၽႃႉ ဢဵၼ်းၼႆႉ ၸႃႉယၢမ်ႈထဵင်ၸႃႉဢိတ်းၼႆႉၵေႃႈ မၼ်းၶၢႆ ယၢၼ်ႇသီၼမ်ႉမၼ်း ၼင်ႇႁိုဝ်တေပေႃးလႆႈထႅင်ႈပိူၼ်ႈၼႆႉ ၵေႃႈ ၶဝ်ဝႃႈၶၢႆပုၼ်ႈမၼ်းတႄႉ ယဝ်ႉ ၵမ်းၼႆႉ ၶဝ်ၸင်ႇဢဝ်ၶူဝ်းလီ ၽႄၶႅမ်ႉၶႅမ်ႉ 80 ဢုပ်ႉ ၽႄတမ်ၼမ်ႉပႅတ်ႇလၢႆႈ ဢဝ်မိူဝ်းသၢၵ်ႈၶုၼ်ႁေႃၶမ်း ၶဝ်မႃးၵႃႉမႃးၶၢႆမိူင်းပိူၼ်ႈ ဢဝ်မိူဝ်းတႄႉမႆႈ ပေႃးဢဝ်မိူဝ်းသၢၵ်ႈၶုၼ်ႁေႃၶမ်း 80 ဢုပ်ႉယဝ်ႉ ၵူၼ်းၼႆႉ ၶႅမ်ႉၶႅမ်ႉၼႆႉ မႄႈယိင်းၼၼ်ႉ မိူဝ်ႈၶိုၼ်ႈမိူဝ်းမႄႈယိင်းပၢၵ်ႇ ဢဝ်မီး ဢဝ်ၶိုၼ်ႈ ၶဝ်ၶိုၼ်ႈမိူဝ်းမႄႈယိင်းတႃႇ 110 ၶူဝ်းလႆႈ 80 ဢုပ်ႉ ၶိုၼ်ႈမိူဝ်းယဝ်ႉ ၼႃႈၼႆႉ ၶိုၼ်ႈမိူဝ်း ၸႂ်ႉၵူၼ်းၶိုၼ်ႈမိူဝ်းဝႆႉ။ ဢေႃႈ ႁဝ်းၶႃႈမႃးသၢၵ်ႈၶူဝ်းၶႃႈ ယူႇမိူဝ်းလႂ်။ သူၼႆႉ ယူႇမိူဝ်းလႂ်ၼႆႉ ၼၢင်းယိင်းလၢႆလၢႆၼႆႉ လုၵ်ႈယူႇမိူဝ်းလႂ်မႃး လုၵ်ႈမိူဝ်းလႂ်မႃး ၼေႃႈ တၢင်ႇဝႃႈၼေႃႈ ၶႃႈၸဝ်ႈၶဝ်ယူႇၼႂ်းမိူင်း ယူႇၼႂ်းၸိုင်ႈတႆးမိူင်းၶမ်း လႃႇၸၵျူဝ်ႇၶႃႈ မႃးၼမ်မႃး ဢေႃႈ ၶႃႈမႃးၵူၼ်း 500 ပၢႆၵေႃႉ ဢေႃႈ ႁိူဝ်ႉ မႄႈယိင်းလၢႆလၢႆဢႃႈ ဢေႃႈ မႄႈယိင်းလၢႆလၢႆၶႃႈ ဢေႃႈ လီဢေႃႈ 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 ၸူမ်းမႃး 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 မႄႈယိင်းၶဝ်ၶိုၼ်းလႆလူင်းမိူဝ်း ပိူၼ်ႈပဵၼ်ၼေႃႈ ၵူၼ်းလႆလူင်းမိူဝ်းယဝ်ႉ ၶဝ်ၵေႃႈမႃးႁၼ်ၼႃႈၶုၼ်ႁေႃၶမ်းၼၼ်ႉၼေႃႈ ၼေႃႈ ၶုၼ်ႁေႃၶမ်းမိူင်းၼႆႉ လဝ်ႈဢေႈ ၼႆဝႃႈ ႁၢင်ႈလီဝႃႈ ႁၢင်ႈလီဢႃႈ သင်ၸိူဝ်ႉမီးမေးတႄႉ ဝႃႈတႃႇၶႂ်ႈလႆႈလႃႈ ဢလူဝ်း ယၢပ်ႇတူၺ်းၵမ်းလႂ် ၵွင်ပဵၼ်လဝ်ႈဢႃႈ တႃပေႃးမဝ်းဢဝ်မေႃႈ ၼႆယဝ်ႉ ႁိူၺ်း ပီႈဢမၢတ်ႈလူင် မႃးတၢၵ်ႈလႆႈလႃႈ ၽေးၸမ်ၼမ်ႉပႅတ်ႇလၢႆႈဝႃႈ ပိူၼ်ႈမႃးပဵၼ်ပၼ်ငၢႆႈဝႆႉၼႃႇ 80 ဢုပ်ႉပၼ်ၼႆ မၼ်းပဵၼ်ၽေးသင်ၸိူင်ႉၼႆဢႃႈ ၵူဝ်ပဵၼ်ၽေးတူႉႁူဝ်မႂ်း ၵူဝ်ၶဝ်ၸိူင်ႉၼႆၶဝ် မီးယိင်းလၢႆလၢႆမႃးဢေႃႈ ပိူၼ်ႈလႆႈမႃးႁႃႁဝ်းဢေႈ ဢေႃႈ မႃးတၢၵ်ႈလႆႈၶႃႈ 13 6 19 4 23 2 25 2 27 ၵေႃႉဢၼ်ႁွၼ်ႁူဝ်မႃး ပဵၼ်ၼွင်ႉယိင်းႁႃး ပဵၼ်ၼၢင်းပုတ်ႉထၵုမႃရီ မၼ်းယူႇၼႂ်းမိူင်းလႃႇၸၵျူဝ်ႇ မၼ်းမႃးၵႃႉမႃးၶၢႆ လွင်ႈတၢင်းမၼ်းမႃးၸမ်ႉ 9 2 11 ၵွပ်ႈပိူဝ်ႈပိူၼ်ႈၶႂ်ႈႁဵတ်းၽူဝ်မၼ်းလႄႈ မၼ်းဢဝ်ၽႂ် မႆႈၸႂ်ၼႃႇလႄႈ ပၢႆႈယွၼ်ႉယု တီႈတၢင်ႇၽူႈမီးၼႆႉႁႃႉ ၸႂ်ႈႁိုဝ် ၸႂ်ႈ ၼွင်ႉယိင်းႁႃႉၶႃႈ။ ဢႃးလူဝ်း ႁဝ်းပီႈၼွင်ႉၼႆႉ မၼ်းတုၵ်ႉၶႂ်ႈၵေႃႉၼေႃႈဢေႈ။ ၼွင်ႉယိင်းႁဝ်းၵေႃႈ ၵႂႃႇမႃးၵႂႃႇမီးတႄႉတႄႉဝႃႈဝႃႈ။ ဢႃးလူဝ်းလူဝ်း ၵႂႃႇလူး ၵႂႃႇႁွင်ႉမႃးလူး ၵႂႃႇႁွင်ႉမႃးလူး ၵႂႃႇႁွင်ႉမႃးလူး။ ၵမ်းၼႆႉ ၸိူင်ႉၼၢင်းၼႂ်းႁေႃ ဝတ်ႉလူင်းၵႂႃႇ ဢဝ်မႃးႁႄႉ။ ၵႂႃႇႁွင်ႉ ၼၢင်းသထေးဝႃႈ ၼၢင်းသထေးဝႃႈၼႆ မိူဝ်ႈၶဝ်တၵ်ႉၵၼ်တႄႉ ပိူၼ်ႈတေဢမ်ႇယိၼ်းၵၼ် ၼၢင်းၼႂ်းႁေႃၼၼ်ႉ။ ဢေႃႈ ဢီႈသင်ၶႃႈ မိူဝ်ႈယႂ်ႇၶုၼ်ႁေႃၶမ်း ဢမိင်ႉသၢင်ႈမႃး ၶေႃတေႃႇမူႇမိူဝ်းတီႈႁေႃၶႃႈဝႃႈ။ ဢေႃႈ မိူဝ်းၶႃႈ ၵမ်းၵွႆႈမိူဝ်း သူၸဝ်ႈမိူဝ်းတၢင်းၶႃႈလႄႈ။ ဢၼ်ၶုၼ်မၢၼ်ႈတႃႇဢွင်ႇ ႁႃႉ ၸဝ်ႈၼၢင်းႁဝ်းၵေႃႈ တေမိူဝ်းသၢင်ႇထုၵ်ႇ ႁူႉမေႃႈ ၼႆဝႃႈ။ ၸဝ်ႈၼၢင်းႁဝ်းၶဝ်တႄႉ တေမိူဝ်းသၢင်ႇထုၵ်ႇဢႃႈ။ ပီႈၶုၼ်ႁေႃၶမ်းၼႆႉ လဝ်ႈၵျႃႉလူး ၸဝ်ႈၼၢင်းဢိူၺ်း ၼႆဝႃႈ။ ၸဝ်ႈၼၢင်းသထေးတႄႉ လႆႈၵႃႈၵမ်းၼႆႉ ဢွင်ႇၵႃႈ ဢၼ်ဝၢၼ်ႇတႃႉမီးတႄႉ ၸဝ်ႈတေဝႃႈ ဝႃႈဢေႃႈ ပေႃးၶဝ်ႁၢင်ႈလီၵေႃႈ လႆႈမီးႁၢင်ႈၶိူင်ႈၵၼ်ၵႂႃႇၼႆ မႃးႁဵတ်း ဢေႃႈ မႃးႁၢင်ႈၶိူင်ႈဢႆႈ ထူၼ်ႈဢေႃႈ မၼ်းႁူႉပဵၼ်ပဵၼ်မၼ်းလူး ပႃးတင်းထူင်ဢၼ်ၼႆႉမႃးတႄႉ ဢႃးလူဝ်း သမ်ႉပေႃးၼိုင်ႈၶူဝ်းၵဝ်ႇ ၵူဝ်မႃးႁဝ်း ၸိုဝ်ႈပိူၼ်ႈႁမ်ႉၶူဝ်းမိူဝ်ႈလၢႆလၢႆ ယႃႇတႄႉ တေမႃးၵေႃႈ ပဵၼ်ၵူၼ်းမႃးၶၢႆလူး ယိၼ်းထူးသွႆးၵူဝ်း သွႆးၵျူၼ်ႉပႆသၵ်း ပဵၼ်သၢင်ႈဝႆႉဢွင်ႇ ငဝ်ႈပေႃးတူင်ႇဝႅၼ်ႇဝႅၼ်ႇတႄႉၼႃႇ မႃးၸွမ်းတၢင်း မႃးၸၢင်ႈႁဝ်း ၸၢင်ႈႁဝ်း မႃးႁဝ်းယဝ်ႉၵႂႃႇမႃး မႃးၸၢင်ႈမႃးဝူၵ်ႉၵေႃႈ ပိူၼ်ႈဝူၵ်ႉလႆႈဢီႈလွင်ႈ မႃးယူႇပႃႇၽၵ်းတူ ႁူတွပ်ႉတွပ်ႉလႆႈဢီႈလွင်ႈ တူၺ်းလႆႈ မႃးၸပ်းယုၵ်ႉႁၢင် ပေႃးယုၵ်ႉလႆႈ မႃးဢဝ်ႁၢင်ၵူၼ်ႈၵူၼ်ႈၵူၼ်ႈ မူၼ်ႉၶဝ်ႈၵူၼ်ႈၼေႃႈ မႅၵ်ႉၶႂၢင်လႆႈလွင်ႈ တူၺ်းဝႃႈ မႃးပေႃးၸၢင်ႈႁဝ်းလႆႈလူး ႁၢင်ႈၼႆႉၼႃႇလူး ၵႂႃႇၶိုၼ်ႈမႃးၸွမ်းၼၢင်းၼႆႉ မႃးႁႃၼၢင်းၼႆႉၵေႃႈ မႃးႁႃၵေႃႉဢၼ်မႄႈယိင်းတႄႉ မႃးဢေႃႈ ၸၢင်ႈဝႆႉ မူသမ်ႉပေႃးၸၢင်ႈလၢတ်ႈၵႂၢမ်းသင်ဢေႃႈ မူပေႃးၵၢင်ႇ မူၼႆႉၼႃႇ ပိူၼ်ႈဝႃႈႁိုဝ်မၼ်းၵေႃႈ သမ်ႉပေႃးဢိုဝ်ႈလီဢေႃႈ တႅင်းပူႇမိုဝ်း တႅင်းၵိၼ်ႁႄႉမိုဝ်း ဢဝ်မိူဝ်းတႆႈႁိုဝ် သမ်ႉပေႃးဝၢၼ်ၼႃႇ မူၼႆႉ ဢဝ်မိူဝ်းဢိုဝ်ႈၼႆႉၼႃႇ ၵွပ်ႈပိူဝ်ႈမၼ်းႁၼ်ၼႃႈႁၢင်ႈလီၼႃႇလူး ၶိုၼ်ႈ ႁေႃႈမိူဝ်းဢႃႈ ၵွင်ႈၶိုၼ်ႈႁေႃႈမိူဝ်းဢႃႈ ၼႆႉ မိူဝ်ႈၶႃႈၸႃႉၵုၼ်ႁေႃၶမ်း ႁၢင်ႈလီတႄႉ ဢၼ်ပီႈဢၢႆႈမၼ်းတႄႉ ပိူၼ်ႈႁူႉမၼ်းၼေႃႈၼႃႇ ပိူၼ်ႈၸင်ႇပေႃးၵႃႈႁိုဝ်မၼ်း မၢၵ်ႇတႃပိူၼ်ႈတႄႉယူဝ်း မၼ်းတႄႉမၢၵ်ႇတႃမၼ်းၼေႃႈ မၼ်းပဵၼ်ၸဝ်ႈၶူးမၢၵ်ႇတႃၼႆႉ ဢမ်ႇပေႃးယူဝ်းၼႃႇၵမ်းၼႆႉ တႃၼႆႉတူၺ်း ၶႂ်ႈပဵၼ်မၢၵ်ႇတႃၵႂၢႆးလၵ်ႉၸိုၵ်းလၵ်ႉလွင်ႈၵဵပ်းၽၢႆႇလီဝႆႉဢေႃႈ ႁၢင်ႈတူၺ်း ယုမ်ႉပိုၵ်ႉယုမ်ႉပႃႉဝႆႉဢေႃႈ ပိူၼ်ႈတႄႉတူၺ်းသီႇသီႇယူဝ်းယူဝ်းၵႃႈၼႃႇ ပိူၼ်ႈတႄႉ ၶုၼ်ႁေႃၶမ်းတႄႉ ဢေႃႈ ၵမ်းၼႆႉၶႃႈ ၶဝ်သထေးသေလႄႈ ၽႅဝ်မႃးၶႃႈဢေႃႈ။ ၵူၺ်းၵႃႈ ၶႃႈသထေးၽႅဝ်မႃးၼႆႉတႄႉ ဢၵျွင်းဢၵျႃး လူဝ်ႇယၢင်ႇၶႃႈ လူဝ်ႇယၢင်ႇၶႃႈ။ ၵူၺ်းၵႃႈ ဢၼ်ၼႆႉ မီးၶေႃတေႃႇမူႇသေလႄႈ ႁွင်ႉၶႃႈၸဝ်ႈၶဝ်မႃးၼႆႉ လူဝ်ႇယၢင်ႇၶႃႈဢေႃႈ။ ၼၢင်းယူႇမိူင်းလႂ် မႃးၵႃႉမႃးၶၢႆမိူင်းႁဝ်းၼႆႉဢႃႈ။ ဢေႃႈ ယူႇမိူင်းလႃႈသၵျူဝ်ႇၶႃႈ။ ပဵၼ်လုၵ်ႈၽႂ်။ ပဵၼ်လုၵ်ႈသထေးဢေႃႈ။ ၸႃႇတိပဵၼ်လုၵ်ႈသထေးဢႃႈ။ ၸႂ်ႈဢေႃႈ။ မႃးၵႃႉမႃးၶၢႆၼေႃႈ။ ၸႂ်ႈဢေႃႈ။ ပေႃႈပဵၼ်ၸိုဝ်ႈသင်။ ပဵၼ် သမ်ႇၽိင်ႇၼႃႇသထေးၶႃႈဝႃႈ။ မႄႈလူး ၼၢင်းသမ်ႇၽိင်ႇၼႃႇသထေးၶႃႈဝႃႈ။ ၸိုဝ်ႈၼၢင်းလူး။ ၵုင်ႇမႃႇလီႇၶႃႈ။ သူၼႆႉတႄႉ ပဵၼ်လုၵ်ႈသထေးၸႂ်ႈၸႂ်ႈၼေႃႈ။ ၸႂ်ႈဢေႃႈ။ ၸဝ်ႈၶူဝ်းတႄႉတႄႉၼေႃႈ။ ၸႂ်ႈဢေႃႈ။ ၸဝ်ႈႁိူဝ်းတႄႉတႄႉၼေႃႈ။ ၸႂ်ႈဢေႃႈ။ ဢူႈမႄႈပဵၼ်သထေးၼေႃႈ။ ၸႂ်ႈဢေႃႈ။ ၵူၺ်းၵႃႈ ဢၼ်ႁဝ်းႁွင်ႉ ၼၢင်းသထေးၶဝ်မႃးၼႆႉ ၼႆၼႃႇၼေႃႈ၊ ႁဝ်းတေလၢတ်ႈၼႄသူၵႂႃႇ ၼၢင်းၶဝ် ၵွပ်ႈပိူဝ်ႈသူၼႆႉ ပဵၼ်လုၵ်ႈသထေးသေယဝ်ႉလႄႈ ယူႇၶႂ်ႈတၵ်ႉတူၺ်း ၵႃႇလပိင်ႇၺႃႇထႃႇရသ ယူႇၶႂ်ႈတၵ်ႉတူၺ်း လၢႆးတိၼ်လၢႆးမိုဝ်း ဢမ်ႇလူဝ်ႇဢၢႆၵၼ်ၼႃႇ။ ၼၢင်းတိုၵ်ႉပဵၼ်သၢဝ်ၸိူင်ႉၼႆ ဢေႃႈ တိုၵ်ႉပဵၼ်သၢဝ်ၶႃႈယဝ်ႉ။ တႃႇတေတဵၼ်ႈဢဝ်ႁိူၼ်းတႃယေး တႃႇတေဢဝ်ၸဝ်ႈၽူဝ်ဢဝ်ၵေႃႉလႂ်တေလီ ၼႆႉႁဝ်းမီးသြႃႇလူင်ၵေႃႉၼိုင်ႈ မေႃတၵ်ႉၼႃႇဝႃႈ မေႃတၵ်ႉၼႃႇ။ ယူႇဢၼ်ၼၢင်းၶႂ်ႈႁူႉပိင်ႇၺႃႇမိူင်းႁဝ်းလႄႈ ႁဝ်းၼႆႉမီးသင်ပၼ်ၼၢင်းလူး၊ ၼၢင်းသမ်ႉမႃးသၢၵ်ႈပၼ်ႁဝ်း ၵေႃႈၽေး 80 ဢုပ်ႉ။ ႁဝ်းသမ်ႉတေမီးပိင်ႇၺႃႇၵႃႇရႁႂ်ႈလႆႈ တေတွပ်ႇတႅၼ်းပၼ်ၼၢင်း တေၵႃႉသင်ၶၢႆသင် ပေႃးမျၢတ်ႈပေႃးတူဝ်ႈ ယူႇၼၢင်းၶႂ်ႈႁၼ်ဢၵျူဝ်းမၼ်းလႄႈ ႁဝ်းၵေႃႈႁွင်ႉမႃး။ ဢေႃႈ ၸႂ်ႈၶႃႈယဝ်ႉၶႃႈ။ ၶဝ်ၵေႃႈဝၢင်းႁူဝ်ဢၵူဝ်း တင်းၼမ်တင်းတူဝ်ၶႃႈ။ ၽူဝ်တေဢဝ်မဵဝ်းသင် မိူဝ်ႈလဵဝ်ၼႆႉ ၵႃႉၶူဝ်းတေၸိူင်ႉႁိုဝ်တူဝ်ႈ ၵႃႉၶူဝ်းၸိူင်ႉႁိုဝ်မျၢတ်ႈ ဢၵူဝ်းပီႈတၢင်ႇၸဝ်ႈ ၶေႃလၢတ်ႈပၼ်ၼႆၵမ်းၶႃႈ၊ တူၺ်းပၼ်လၢႆးတိၼ်လၢႆးမိုဝ်းၵမ်းၶႃႈ၊ ပိုင်ႈယႂ်ႇယႂ်ႇၼမ်ၵမ်းၶႃႈ။ မႃး မႃး ၸဝ်ႈသြႃႇပီႈတၢင်ႇဢိူၺ်း။ ဢေႃႈ ဢေႃႈ။ ၵွႆးဢႃႈ ၼႆႉတႄႉၼႃႇ သူဝႃႈပဵၼ်သထေး ပိင်ႇၺႃႇၵႃႇရႁဝ်းၼႆႉ ဢွၵ်ႇမႃးတႄႉယဝ်ႉလႄႈ လၢတ်ႈပၼ်ယႃႇၽိတ်းၸႂ်ၼႃႇ၊ ႁဝ်းတေတၵ်ႉၶႅမ်ႉၶႅမ်ႉၼႃႇ၊ ၼင်ႇႁိုဝ်ၼၢင်းတေႁူႉတူဝ်ၼႃႇ။ ဢႃႈ ဢႃႈ ဢႃႈ။ 156172 9 32 25 38 18 ၼုၵ်ႈၼိုင်ႈ ၵိုတ်း 17။ ႁဵတ်းႁိုဝ်ၵေႃႈ ၼၢင်းၼႆႉ ပထမ ပဵၼ်လုၵ်ႈၵူၼ်းၽၢၼ် တူင်ႇမၢၼ်ႈ။ ဢေႃႈ တႃႇၵႂႃႇပီႈတႄႉၵွၼ်ႇၶႃႈလႄႈ။ ပဵၼ်လုၵ်ႈၵူၼ်းၽၢၼ် ယူႇၼႂ်းမိူင်းပႃႇရႃႇၼသီႇ လုၵ်ႈၶိင်းတုၵ်ႉၶ ၼၢႆးၶၢၼ်ၸႂ် တၢင်းၼႂ်ၼိုင်ႈ ဢမ်ႇပေႃးလႃႈပေႃးၸဝ်ႉ ၽူၼ်တူၵ်းပႆႇယဝ်ႉ သူပီႈၼွင်ႉ ၵႂႃႇယွၼ်းၵိၼ်ၶဝ်ႈ သူဢွၼ်ၵၼ်ၵႂႃႇတူၵ်းၼမ်ႉ ပီႈဢၢႆႈသူလူင်းဢွၼ်တၢင်း ၸိုဝ်ႈပီႈဢၢႆႈ ၵႂႃႇလႃႈႁွင်ႉမႃးဝႃႈၸၢႆးၼိုင်ႈ၊ ၸိုဝ်ႈပီႈဢၢႆႈ ၵႂႃႇလႃႈႁွင်ႉမႃးဝႃႈၸၢႆးသွင်၊ ၸိုဝ်ႈၼၢင်း ႁွင်ႉမႃးဝႃႈၼၢင်းပုတ်ႉထၵုမႃရီ။ သူတူၵ်းၼမ်ႉသေလႄႈ ၽၢတ်ႇၵၼ်၊ ၼၢင်းၸင်ႇလႆႈ မိူဝ်းၼွၼ်းၼႂ်းလွႆတီႈၼိုင်ႈ။ ၵုသူဝ်ႇ ၸွင်ႇႁွပ်ႇယွင်ႈမိူဝ်းထႅဝ်ၼႂ်းမိူင်း လႃႇၸၵျူဝ်ႇလႄႈ ၸၢမ်ႇတင်းၵုသူဝ်ႇတၢင်းလီ။ မိူဝ်ႈဢႃႇသၢၵ်ႈ 3 ပီၼၼ်ႉ မိူဝ်းပဵၼ်လုၵ်ႈၼၢႆးသထေး ၽူဝ်မေးၵူၼ်းထဝ်ႈ။ မိူဝ်းၵိၼ်ၶဝ်ႈသေ ယႂ်ႇပီ ၽုၵ်ႇသုင်မႃး ဢႃႇသၢၵ်ႈလႆႈ 17 မိူဝ်းယူႇလူၺ်ႈ ၼၢႆးသထေး 14 ပီလႄႈ ပိူၼ်ႈသမ်ႉႁၵ်ႉၼႃႇလႄႈ ၸွင်ႇဝႃႈပိူၼ်ႈမႃးထၢမ် ၵူဝ်ပဵၼ်ၼၢမ်ပဵၼ်ၶွႆႈ ၵူဝ်ပဵၼ်ထူၺ်ႈပဵၼ်ၵႂၢမ်း ၵွပ်ႈပိူဝ်ႈဝႃႈၼႆလႄႈ ၼၢင်းၸင်ႇဢဝ်ငိုၼ်းဢဝ်ၶမ်း မႃးၵႃႉမိူင်းမၼ်းတလေး။ လွင်ႈတၢင်းမၼ်းမီးၼင်ႇၼႆ ၼၢင်းယူႇမိူင်းၵႆ ဢမ်ႇၸႂ်ႈၸႃႇတိလႃႇၸၵျူဝ်ႇ ပဵၼ်ပႃႇရႃႇၼသီႇ။ ၵူၺ်းၵႃႈ ၼႂ်းထူင်ၼၢင်း ၸပ်းပႃးမႃး ၽၢၵ်ႇႁၢႆၶဝ်ႈ ၽၢၵ်ႇၼိုင်ႈ ပေႃႈသူဢဝ်ပၼ်မိူဝ်ႈတေတၢႆၼၼ်ႉ ၸွင်ႇမႃးၼႃႇ။ ဢလူဝ်း ပိၺ်ႇၺႃႇၸၢၼ်းၼႆႉ ၵျႃႉဝႃႈၵျႃႉၶႃႈၼေႃႈ၊ ၵျႃႉဝႃႈၵျႃႉၶႃႈၼေႃႈ။ ၵႃႇလႃႇမဵဝ်းၼႆႉ ၶႃႈဢၢမ်းမႃးဢၢမ်းၶႃႈၼႆႉဢႃႈ၊ ဢၢမ်းမႃးဢၢမ်းဢေႃႈ တၢင်ႇႁူၼေႃႈ ၶႃႈၸဝ်ႈၶဝ်ဢၢမ်းၸႃႉ။ ဢီႈလႄႈ ပဵၼ်ၼႆၶႃႈၼေႃႈ၊ ဢၢမ်းၸႃႉ မၢၼ်ႇဢေႃႈ မၢၼ်ႇဢေႃႈ တဵမ်ပၢၼ်ပေႃႈပၢၼ်မႄႈၶႃႈမႃးဢေႃႈ မၢၼ်ႇဢေႃႈ။ ႁဵတ်းႁိုဝ်လႃႇ မိူဝ်ႈၵႆႈ ၸိုဝ်ႈဝႃႈ ၼၢင်းပဵၼ်လုၵ်ႈသထေး၊ ၸိုဝ်ႈဝႃႈ ၼၢင်းပဵၼ်လုၵ်ႈၸႃႇတိသထေးလႃႇ။ ပေႃႈမႄႈၵူၼ်းၽၢၼ် ႁဵတ်းၶႂ်ႈလၢတ်ႈၸိုဝ်ႈဢိူဝ်ႈၵေႃႈ ပဵၼ်ၵူၼ်းၼႆႉ မီးယိုဝ်းၼႆႉ ၵႆႉလိုမ်းၸိုဝ်ႈလိုမ်းၶိူဝ်း ၵႆႉလိုမ်းၸိုဝ်ႈလိုမ်းၸၢတ်ႈ ပေႃးသူၽၢၼ်သူၶႂ်ႈလၢတ်ႈ ပေႃးသူၵႂႃႇမႃးၵႂႃႇ မီးသူၵႆႉလိုမ်းပႅတ်ႈ ဢၼ်ၵွၼ်ႇဢၼ်ၵဵဝ်ႇမၼ်း ၸႂ်ႈႁိုဝ်။ ၶိူဝ်းၽႂ်ၶိူဝ်းမၼ်း ပိူၼ်ႈလၢတ်ႈသိုဝ်ႈသိုဝ်ႈလူး သင်ႇၶႃႇရသင် ၼႆႉ ပေႃးသူၵႂႃႇမႃးၵႂႃႇ မီးၵႂႃႇလၢတ်ႈမႃးမီးဝႆႉ သုၼ်ႇၶိူဝ်းၵူၼ်းၽၢၼ် ႁႅမ်လၢတ်ႈဢဵၼ်ၵႆႈ ဝႃႈပဵၼ်ၸႃႇတိသထေး ၸႃႇတိသထေးႁႃႉ။ ဢေႃႈ ၼႆႉတႄႉ ၵွပ်ႈပိူဝ်ႈဝႃႈ သူၸဝ်ႈၵေႃႈ မီးပိၺ်ႇၺႃႇလႄႈ ၶႂ်ႈၸၢမ်းပိၺ်ႇၺႃႇဝႆႉၶႃႈ၊ ၶႂ်ႈၸၢမ်းပိၺ်ႇၺႃႇဢေႃႈ။ ပေႃးဢမ်ႇပႅတ်ႉႁႂ်ႈဢိတ်းဝႆႉၼႆတႄႉ ၵႃႇလႃႇၸဵမ်လၢတ်ႈသိုဝ်ႈၶႃႈလူး။ ပေႃးမီးပႅတ်ႉႁႂ်ႈဢိတ်းဝႆႉၼႆ ၵႃႇလႃႇတေလၢတ်ႈမႃးၶႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃးတေလၢတ်ႈၵၢၼ်တၢင်းၼႆႉ ၸၢင်ႈတၵ်ႉၵူၺ်းယင်းၶႃႈလႃႈ။ လူဝ်ႇတၵ်ႉတူၺ်းပႃႈလင်ၼၼ်ႉၶႃႈယိူင်း။ တေၸိူင်ႉမႃး ပေႃးဢမ်ႇၸၢမ်းလႆႈၵႃႇလႃႇ တေၵႂႃႇႁူႉၶႃႈလႃႈ။ မၼ်းၼႃႇၸႂ်ႈၵူၺ်း မၼ်းပဵၼ်မႃႇၼထွင်ႇ ၵူၼ်းယွင်ႇပမႃႇလူင်ၼႆႉ မၼ်းလႆႈၵႂႃႇၸႂ်ႈဢႃႈ။ ဢၼ်ၸႃႇတိတၵ်ႉၵေႃႈတႄႉ တၵ်ႉၵူၺ်းၶႃႈလူး။ မိူဝ်ႈၶႃႈပဵၼ်ၼၼ်ႉပဵၼ်ၼႆမႃး ယင်းဝၢႆးၵမ်းလူး။ ၵေႃႈၶႃႈမီးငိုၼ်းၶႃႈ ထုၵ်ႇလႆႈၽူဝ်ၸိူင်ႉႁိုဝ် လၢႆးမိုဝ်းၸိူင်ႉႁိုဝ် ၵႃႉၸိူင်ႉႁိုဝ် ၶၢႆၸိူင်ႉႁိုဝ် ၼႃႈမႃးၼႆၵူၺ်းၼႆႉ။ ပေႃးၵေႃႈပဵၼ်ၽႂ် မႄႈၵေႃႈပဵၼ်ၽႂ် တွင်းဝႃႈ ဝႃႈၶႃႈၼႃႈ ၼၼ်ႉလိုမ်းဢိတ်းၼေႃႈ။ ပဵၼ်ၼႆဢိူဝ်ႈ ၼၢင်းလိုမ်းၸၢတ်ႈ ၼၢင်းလိုမ်းၸၢတ်ႈ ပိူၼ်ႈႁွင်ႉၸိူင်ႉၼႆဢိူဝ်ႈၼႆ။ မၼ်းလႆႈ ဢဝ်ၼႆႉၵွၼ်ႇ တႃႇမိူဝ်းၼႃႈ တေလႆႈလၢတ်ႈသိုဝ်ႈသိုဝ်ႈၼႃႈ။ တွင်းတွင်းႁႃႉ ပီႈၼွင်ႉ။ ဢေႃႈ ၸဝ်ႈၶဝ်တႄႉ ႁိုဝ်တွၼ်းၶႃႈ 10 ပီ 10 ပီႁၼ်ၼႃႈ 5 ပီႁၼ်လင်ၶႃႈလူး။ 10 ပီၶႃႈ ဢမ်ႇတွၼ်းတေႃႇ 9 ပီဢမ်ႇတွၼ်းမႃး တီႈတွၼ်းၸဝ်ႈမႃးၽြႃးမိူင်းၶႃႈ တီႈၸၢင်ႈတွၼ်းၵႂႃႇၶႃႈယဝ်ႉ။ မႂ်ႇဢူဝ်ႈ ၼိူဝ်ၽၵ်း ႁႂ်ႈၶဝ်ဢၼ်မီးၼႂ်းထူင်ၼၼ်ႉ ဢွၵ်ႇမႃးလႄႈ။ ဢေႃႈ လၢတ်ႈဢွၵ်ႇမႃး ႁိုဝ်ၶႃႈ ပီႈတူၺ်းၶႃႈ တူၺ်းဢိူဝ်ႈ မႃးလီတူၺ်း ၼႆႉ ပီႈၵေႃႈမီးၽၢၵ်ႇၼိုင်ႈၼႆႉ သြႃႇၵေႃႈမီးၽၢၵ်ႇၼိုင်ႈၼႆႉ ႁဝ်းပီႈၼွင်ႉၼႆႉ ဢမ်ႇၸႂ်ႈပီႈၼွင်ႉၵၼ်ႁႃႉ။ ဢေႃႈ ၼၼ်ႉတႄႉ ၸႂ်ႈၵေႃႈဢမ်ႇဝႃႈ ဢမ်ႇၸႂ်ႈၵေႃႈဢမ်ႇဝႃႈ ပေႃႈမႄႈႁဝ်းၶႃႈၵေႃႈ လၢတ်ႈဝႆႉ ပေႃႈၶႃႈလၢတ်ႈဝႆႉ တေမိူဝ်ႈတေတၢႆ ယႃႇပေပႅတ်ႈလၢႆၼႃႈ ၽၢၵ်ႇၼႆႉ ၽၢၵ်ႇမႆႉဝႆႉ ၽၢၵ်ႇမႆႉ တႃႇတေပဵၼ် ႁႂ်ႈၶဝ်ႈပေႃႈ ၽၢၵ်ႇပၼ်သူၵေႃႈ ၽၢၵ်ႇၼႆႉ မိူဝ်းၼႃႈထႃႈၶၢဝ်းပၢႆ ပေႃးၵဝ်တၢႆပႅတ်ႈ သူၵေႃႈ သူပီႈၼွင်ႉၽၢတ်ႇၵၼ် လႆႈပၼ်ဝႆႉ လွင်ႈလႆႈသၢၵ်ႈသေႇသေၼႆႉ ၵွႆးၵႃႈ ဢဝ်မႃးတႅၵ်ႈၵၼ်တူၺ်းၶႃႈလႄႈ ယႃႇၽိတ်းဝုၼ်ႇၸုင်ငဝ်းၸဝ်ႈႁဝ်းၶဝ် ဢဝ်မႃးတူၺ်းၶႃႈ။ ပေႃးၸႂ်ႈၵေႃႈ ပေႃးငီႇၵၼ်ၵေႃႈ ပဵၼ်ပီႈၼွင်ႉ ပေႃးဢမ်ႇငီႇၵၼ်ၵေႃႈ ဢမ်ႇၸႂ်ႈၶႃႈၼႃႈ။ ဢဝ်မႃး သြႃႇလူင် လႆႈမႃးၵေႃႈ ၽၢၵ်ႇၵၼ် မႃးငီႇၵၼ်တူၺ်း ဝႃႈလႆႈၵွင် ပဵၼ်လုၵ်ႈလဵဝ်ၵၼ် ႁႂ်ႈၶဝ်ႈလဵဝ်ၵၼ်ၵေႃႈ မႃးႁဵတ်း ပေႃးဝႃႈၼႆၵေႃႈ လေႃႇၽႃႉပႅတ်ႈ ဢၼ်ပဵၼ် မႃးႁႂ်ႈၶဝ်ယွၵ်းၵၼ် ၶဝ်ပီႈၼွင်ႉလႄႈ ၵွင်ႉၶေႃၵၼ် ၵွတ်ႇၶဝ်ႁႆႈ တေႃႇၵၼ်ၼႆႉ တၢႆၵႂႃႇမီးသၢမ်ၸူဝ်ႈ ႁႂ်ႈၶဝ်ႈၵမ်းၼႆႉၼႃႇ။ တၢႆၵႂႃႇသိုဝ်ႉဝႆႉသိုဝ်ႉမႃးၼႆႉ ၵမ်းၼႆႉ လဵပ်ႈၸႂ်ၼႅင်ႇၶေႃးၼႃႇ။ ပေႃးႁူႉတူဝ်ၶိုၼ်းမႃးယဝ်ႉ ႁူႉတူဝ်ၶိုၼ်းမႃးၵမ်းၼႆႉ ဢေႃႈ ႁူႉတူဝ်ၶိုၼ်းမႃးယဝ်ႉ လီငၢမ်းသီၶျႃႇ ၸိုဝ်ႈၼွင်ႉၽၢတ်ႇပီႈ ပီႈၽၢတ်ႇၼွင်ႉ မၼ်းယႃႇတဵမ်ၸိူၼ်း မိူဝ်ႈဢၼ်ၶုၵ်းၸႂ်လႆႈ ႁႂ်ႈဝူၼ်ႉတူၺ်းမိူဝ်ႈပိူၼ်ႈ မိူဝ်ႈႁဝ်းၵႂႃႇယွၼ်းပိူၼ်ႈလၢႆတႃႇတၢင်းၵိၼ် ပိူၼ်ႈပၼ်ႁဝ်းၵေႃႈ ပၼ်ၼမ် ထိမ်ႈၸွမ်းလိၼ်လႅဝ်လိဝ်ပႅတ်ႈ။ မႃးဝူၼ်ႉတူၺ်း မိူဝ်ႈပၢၼ်ၶိင်းၸဵမ်ၵဝ်ႇ မိူၼ်ပႃးတင်းထုင်ႉဢွၼ်ႇလႅၼ်ၶဝ် ၼမ်ႉလၢႆၽဝ်ႇ ပေႃးထၢၼ်ႇယၢမ်းႁႂ်ႈပႅတ်ႈယႅတ်ႈ။ မႃးဝူၼ်ႉတူၺ်း တီႈမိူဝ်ႈပီႈၼွင်ႉၵွင်ႉၶေႃးၵၼ် ၵႂႃႇလႄႇၸွမ်းၵိဝ်ႇ ၼႂ်းဝၢၼ်ႈၼႂ်းၼႃး ပဵၼ်ဢၼ်တုၵ်ႉၶၵႅၼ်ႇသႃႇပႃး သိုဝ်ႈၵေႃႈယင်းႁဵၼ်း သိၼ်ႈၵေႃႈယင်းႁဵၼ်း ၵုၼ်ႇၵေႃႈယင်းႁဵၼ်း။ တီႈမိူဝ်ႈၽႂ်ၵေႃႈယႂ်ႇမႃးႁိူၼ်းႁဝ်း တီႈမိူဝ်ႈၽႂ်ယႂ်ႇမႃးႁိူၼ်းႁဝ်း ပေႃးႁဝ်းတေပိၵ်ႉၽၵ်းတူႁိူၼ်းႁဝ်း ယူႇႁိူၼ်းႁဝ်းတေၵႂႃႇ ယႃႇပေမႃး ယႃႇပေမႃး ဢီႇတုၵ်ႉၵတႃႇ ဢၢႆႈတုၵ်ႉၵတႃႇ ၽၢၼ်ႇၵႅၼ်ႇ။ ပေႃးတေၶိုၼ်ႈႁိူၼ်းပိူၼ်ႈ ပိူၼ်ႈဢဝ်ပိၵ်ႉၽၵ်းတူ ၵႅၼ်ႇႁူသေႃး၊ ပေႃးတေမိူဝ်းပိူၼ်ႈ ဢမ်ႇႁတ်းမေႃလႄႈ ၵွပ်ႈပိူဝ်ႈဢဝ်ၼႆ ဝူၼ်ႉတူၺ်းမိူဝ်ႈ လဵၵ်ႉဝၼ်းတုၵ်ႉၶၸၢတ်ႈ တႄႉတုၵ်ႉၶပဵၼ်ၸၢတ်ႈ သွင်ဝႃႈၵမ်းၼႆႉ ယူႇလူၺ်ႈတၢင်းမျၢတ်ႈႁဝ်းယဝ်ႉ။ သွင်ဝႃႈၵေႃႈ ပဵၼ်ၶုၼ်ႁေႃၶမ်းၵေႃႈ ပႃးလူၺ်ႈတႃႇၼ ပႃႈၼွၼ်းသၢၵ်ႈသေ မိူဝ်ႈၼၢင်းပဵၼ်သထေးၵေႃႈ ပဵၼ်လူၺ်ႈတႃႇၼၵေႃႈမီး သီႇလၵေႃႈမီး ၵူၺ်းၵႃႈယူႇဝၢၼ်ႈၼႆႉမိူင်းၼႆႉ တႄႉၼႃႇဝႃႈ ၽႂ်ၵေႃႈဢမ်ႇပၼ်ပွင်ႇၶိုၼ်းမိူဝ်း ယဝ်ႉ ၼွင်ႉယိင်းၵေႃႈ ႁွင်ႉယူႇမိူင်းၼၼ်ႉပႅတ်ႈယဝ်ႉ ၵမ်းၼႆႉ ႁွင်ႉယူႇမိူင်းၼၼ်ႉယဝ်ႉ ၵမ်းၼႆႉ မင်းသႃႇလူင် မင်းသႃႇလုၵ်ႈၶုၼ်ႁေႃၶမ်း ၼႂ်းမိူင်းၽဝပျေႇၵျီး သမ်ႉမႃးထၢမ်မႃး ၵမ်းၼႆႉ မႃးထၢမ်ၼွင်ႉယိင်းမၼ်းၼၼ်ႉၼေႃႈ။ ပေႃးမႃးထၢမ်ၼွင်ႉယိင်းမၼ်း ၵမ်းၼႆႉ ဢဝ်ငိုၼ်းဢဝ်ၶမ်းမႃးၼမ်ၸွၵ်း မႃးထၢမ်ဢဝ်မႆႉ ပေႃးမႃးထၢမ်ဢေႃႈ ၶမ်းမႃးယွႆႈ လုၵ်ႈၶူၺ်တူဝ်ၸဝ်ႈၶႃႈ မိူင်းမၼ်းတလေးတီႈၶႃႈ။ ၸႂ်ႈတႄႉၸႂ်ႈဢႃႈ ဢဝ်ငိုၼ်းဢဝ်ၶမ်းမႃးၼမ်ၼႃႇ ႁဝ်းၵေႃႈဢမ်ႇၶႂ်ႈလႆႈငိုၼ်းၶႂ်ႈလႆႈၶမ်း ႁဝ်းမီးၵႂၢမ်းပရိယႄႇၶေႃႈၼိုင်ႈ ပေႃးဝႃႈသူၵႄႈလႆႈၵေႃႈဢဝ် ပေႃးသူဢမ်ႇၵႄႈလႆႈ ႁဝ်းဢမ်ႇပၼ်။ ႁဝ်းမီးၵႂၢမ်းပရိယႄႇ ဢေႃႈ ယၢင်ႇဝႃႈလႆႈၶႃႈၸဝ်ႈ ဝႃႈလႆႈၵမ်းၼႆႉ ၸိုင်ဢမ်ႇႁၵ်ႉၵၼ် ၸိုင်ၶႂ်ႈလႆႈၵၼ်၊ ပေႃးႁၼ်ၵၼ် ၸိုင်သမ်ႉၶႂ်ႈလႆႈၵၼ်၊ ပေႃးလႆႈၵၼ်မႃး ၵိၼ်ၶီႈဢမ်ႇလႆႈ တေမီးသင်။ ၸိုင်ဢမ်ႇႁၵ်ႉၵၼ်၊ ပေႃးႁၼ်ၵၼ် ၸိုင်သမ်ႉၶႂ်ႈလႆႈၵၼ်၊ ပေႃးလႆႈၵၼ်မႃး ၵိၼ်ၶီႈဢမ်ႇလႆႈ တေမီးသင်။ မၼ်းမႄႈ မၼ်းၵေႃႈထႃႈပီႈယၢႆးၼႆႉတႄႉ ပိူၼ်ႈမႃးထၢမ်ၼွင်ႉယိင်းလူး၊ လူဝ်ႇငိုၼ်းလူဝ်ႇၶမ်း လူဝ်ႇမႃးၵႄႈၵႂၢမ်းၶေႃႈၼႆႉၵွႆး။ ၸိုင်ဢမ်ႇႁၵ်ႉၵၼ်ၼႃႇ ၸိုင်သမ်ႉၶႂ်ႈလႆႈၵၼ်၊ ပေႃးလႆႈၵၼ် သမ်ႉပေႃးတၢၼ်ႇႁၵ်ႉၵၼ်ၼႃႇ သမ်ႉၵိၼ်ၶီႈဢမ်ႇလႆႈ ႁဵတ်းၼႆဝႃႈၼႆ။ မၼ်းၵေႃႈထႃႈႁႂ်ႈၵျႃႉတၢင်းဢဝ်ၼႆၵေႃႈ ပႃးလႄႈ မၢင်သႃႇလူင် မၢင်ၵႄႇၵေႃႈ ဝႆႉၼေႃႈ။ ဝႃႈၵႃႈ ဢူႈမုၼ်ၸိၵ်းထီး ၸဝ်ႈပႃးၼၢင်းႁေႃၶမ်း မၼ်းတလေး ယႃႇၸႂ် ဢၼ်ၼင်ႇမၢင်ႇၵထႃႉ ၵႅၼ်ႇၸဝ်ႈႁဝ်းၼၼ်ႉ ဢမ်ႇၸႂ်ႈဝႃႈ ဢမ်ႇၶႃႈလႃႈၵေႃႈ ဝႃႈသၵ်းထႃႇလႃႇလႃႇ ၸႃႉၵေႃႈၸႃႉ မၢင်ႇၵထႃႉ မၼ်းၸႂ်ႈၼႂ်းပႃႇလိဝူင်ႈ ၵႅၼ်ႇၸဝ်ႈပုတ်ႉထၶမ်းလႅင် မၼ်းပဵၼ်ၵႂၢမ်းသူပ်း ၵႂၢမ်းပႃႇလိ လိင်ႇလႄႇမူႇ ၼႄပၼ်ႁေႃးမႃး ပဵၼ်ၶႃႈႁႃၽႅင် ၶႃႈလႆႈၵႄႈၶေႃႈဢိတ်းၼိုင်ႈ။ ၵႄႈလႆႈ ၵႄႈလႆႈ မၢင်သႃႇ မိူင်းၵႆၵေႃႈ ပေႃးၵႄႈလႆႈ ပဵၼ်ၼွင်ႉၶူၺ်ႁဝ်း၊ ပေႃးဢမ်ႇၵႄႈလႆႈ ဢမ်ႇလႆႈပဵၼ်ၼွင်ႉၶူၺ်ႁဝ်း။ ဢေႃႈ ယႃႇပၼ်ၶႃႈ။ ၸိုင်ဢမ်ႇႁၵ်ႉၵၼ် ပေႃးႁၼ်ၵၼ် ၸိုင်သမ်ႉၶႂ်ႈလႆႈၵၼ်၊ ပေႃးလႆႈၵၼ်မႃး ၸိုင်ၶီႈဢမ်ႇလႆႈ ဢၼ်ဝႃႈၼႆ။ မၼ်းယႃႇပၼ်ၶႃႈ ယႃႇပၼ်ၶႃႈ။ ပဵၼ်ယၢင်ႇလႃႇ ယႃႇပေ ပဵၼ်ပႃ ပဵၼ်ပႃ ပဵၼ်ပႃ။ ပႃၼႆႉ ပေႃးၵႂႃႇႁၼ်ယဝ်ႉ ၶႂ်ႈလႆႈပႃ၊ ပေႃးလႆႈပႃမႃး ၵိၼ်ၶီႈပႃပေႃးလႆႈ။ ၵူၼ်းၵႂႃႇၶီႈတူၵ်းၼမ်ႉ ဢဝ်ပႃၵိၼ်ၶီႈၵူၼ်းလႆႈ။ ပေႃးၵူၼ်းၵႂႃႇလႆႈပႃမႃး ၵူၼ်းၸွၵ်းၵိၼ်ၶီႈပႃၵေႃႈလႆႈ။ ၶိုဝ်းႁၵ်ႉၵၼ်ႁၵ်ႉ ပေႃးႁၼ်ၵၼ် သမ်ႉၶႂ်ႈလႆႈၵၼ်။ ၵူၼ်းတၢႆတူၵ်းၼမ်ႉ ဢဝ်ပႃၵိၼ်ၼိူဝ်ႉၵူၼ်းၵေႃႈလႆႈ။ ပေႃးၵူၼ်းၵႂႃႇလႆႈပႃမႃး ၵူၼ်းၵိၼ်ပႃၵေႃႈလႆႈ။ ၵိၼ်တင်းၶီႈတင်းသႆႈ ၸွၵ်းလေႃးၵၼ် ၽႂ်ၵိၼ်ၽႂ်ၵေႃႈဝႃႈမၼ်းဝၢၼ်။ ၸိုင်သမ်ႉၶႂ်ႈလႆႈၵၼ် ၸိုင်ႁၵ်ႉၵၼ် လႆႈပဵၼ်ၵူၼ်းပႃ ၵူၼ်းၵိၼ်ပႃၸွၵ်းၶႃႈ။ ၸႂ်ႈလႃႈ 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 လႆႈၵႂႃႇ လႆႈၵႂႃႇ။ ဢဝ်ၼွင်ႉယိင်းၶဝ်လႄႈ ဢဝ်ၼွင်ႉယိင်း ဝႃႈ ႁဵတ်းပွႆးသူင်ႇမင်ႇၵလႃႇထႅင်ႈၵမ်း ၵမ်းၼႆႉ ယဝ်ႉ ၵမ်းၼႆႉ ပီႈဢၢႆႈမၼ်းၼၼ်ႉ ပႆႇမီးမေးလႃးလႃး သီႇပီတၢင်ႇ ပႆႇမီးၵေႃႉၶႅပ်ႇၶၢင်ႈသိူဝ်းသၢင်ႇ ပွင်ၵၼ်ဢိူဝ်ႈ ၸႂ်ႁိူဝ်ႈၶိုၼ်းၵႃႈမၼ်းဢိူဝ်ႈ ပႆႇမီးမေး ႁိူဝ်ႈ ၵႂႃႇထၢမ်မေးၵႃႈလႂ်ၵေႃႈဢမ်ႇလႆႈ ၵွပ်ႈပိူဝ်ႈပိူၼ်ႈဢၼ်ၼႃႇၶဝ် ပဵၼ်ၶိူဝ်းၸဝ်ႈၶိူဝ်းၶုၼ်လႄႈ ပဵၼ်မုၼ်ယႂ်ႇၶုၼ်ႁေႃၶမ်းလူင် ဝႃႈၼႆဝႃႈ။ ၼႂ်းပွၵ်ႉတၢင်းဢွၵ်ႇ ၵူၼ်းသမ်ႉမီးလုၵ်ႈ လုၵ်ႈၵတႃႇ ၵူၼ်းၽၢၼ်ၵွင်ႈ ႁၢင်ႈၵေႃႈႁၢင်ႈလီၵျၢင်ႉၵေႃႈမႃးႁေ ႁၢင်ႈၵေႃႈႁၢင်ႈလီၵျၢင်ႉ။ ၵမ်းၼႆႉ ပေႃႈမႄႈၵေႃႈၽၢၼ်ၼႃႇဝႃႈ ဢမ်ႇမီးသင် ဢမ်ႇမီးသင်ယဝ်ႉ။ ၵမ်းၼႆႉ သမ်ႉမိူဝ်းထၢမ်ၼၢင်းၽၢၼ်ဝႃႈ ၶဝ်ပဵၼ်ၶုၼ်ႁေႃၶမ်း လႄႈမိူဝ်းထၢမ်မႂ်ႇ ၼၢင်းၽၢၼ်ၸွင်ႇဝႃႈၶဝ်ၼၼ်ႉၼေႃႈ။ ဢေႃႈ ၸႂ်ႈတႄႉၸႂ်ႈၶႃႈ။ ၶႃႈၼွင်ႉၶဝ်တႄႉ မီးမၢင်ႇၵထႃႉၵေႃႈၶႃႈ၊ ပေႃးမႃးၵႄႈၶႃႈလႆႈၼႆၵေႃႈ တေလႆႈၶႃႈ၊ ပေႃးဢမ်ႇၵႄႈလႆႈၵေႃႈ ဢမ်ႇလႆႈၶႃႈ။ ၶဝ်ၼႆႉ ဝႃႈလႆႈ ဝႃႈလႆႈ၊ ၶဝ်ၼႆႉ သီႇပီတၢင်ႇလူင်ၼင်ႇဢႃႈ၊ ၵႄႈႁိုဝ်ဝႃႈဢမ်ႇလႆႈဢႃႈ။ ဢေႃႈ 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 ၵွႆးၵႃႈ မိူဝ်ႈလဵဝ်ၼႆႉတႄႉ မိူဝ်ႈလဵဝ်ၼႆႉ ၶႃႈၶဝ်တေ မီးလွင်ႈၵႂၢမ်းတႃႉ ပျႅတ်ႉသၼႃႇ မၢင်ႇၵထႃႉ တႃႉပီႈဢဝ်ၶဝ် ဢၼ်ဝႃႈၼၼ်ႉ ၶဝ်လႆႈလၢတ်ႈပၼ်သေၵမ်းတီႈၶႃႈၼေႃႈ။ လၢတ်ႈဝႃႈ ၵူၼ်းသွင်ၵေႃႉ ယူႇလူၺ်ႈၵၼ် ၶႃႈဢမ်ႇႁၼ်ၵၼ်ၶႃႈဝႃႈ။ မၼ်းပဵၼ်သင်ၶႃႈ။ ၵူၼ်းသွင်ၵေႃႉ ယူႇၵေႃႉမိူင်းမိူင်း ဢမ်ႇႁၼ်ၵၼ်သေသေ ပဵၼ်သင်ၶႃႈ။ ယၢပ်ႇၸႂ်ၼႃႈပီႈ ယၢပ်ႇၸႂ်ၼႃႈပီႈ ၵူၼ်းတႃမွတ်ႇ ႁႂ်ႈယူႇႁိမ်းၵၼ်ၼေႃႈ ၶႃႈဢမ်ႇႁၼ်ၵၼ်ၼေႃႈ ၽႂ်ၵေႃႈတႃမွတ်ႇၵၼ်။ ဢၼ်ယူႇၵေႃႉမိူင်းမိူင်း ဢမ်ႇႁၼ်ၵၼ်သေသေတႄႉ ပဵၼ်လိူၼ် ၽႂ်ယူႇမိူင်းလႂ်ၵေႃႈ ဢမ်ႇႁၼ်လိူၼ်လူး ပဵၼ်ၵၢင်ဝၼ်း ၽႂ်တေဢမ်ႇႁၼ်ၼႃႇ။ ဢမ်ႇၸႂ်ႈၶႃႈယဝ်ႉ။ ၼႆႉပဵၼ်ၶေႃႈၼႃႇ ပေႃးဢမ်ႇၸႂ်ႈၼႆ သမ်ႉဝႃႈထႅင်ႈ။ ၼွၵ်ႈတြႃး ၼႂ်းတြႃး ပဵၼ်ၼၼ်ၶႃႈဢေႃႈ။ ပေႃးပဵၼ်ၼၼ်ၼႆ ပီႈတေလၢတ်ႈၵႂႃႇ။ ဢၼ်ဝႃႈ ၵူၼ်းသွင်ၵေႃႉ ယူႇၸမ်ၵၼ် ဢမ်ႇႁၼ်ၵၼ်သၵ်းထႃႈ၊ ၵေႃႉၼိုင်ႈပဵၼ်ပရၼ်ႇၼမ်ႇၽူႈမိူၵ်ႈ ၵေႃႉပဵၼ်ပၼ်ႇတိတႃႇၼမ်ႇၽူႈမျၢတ်ႈ ၵေႃႈလႆႈထႃႇၼႃႇၸွင်ႇမၼ်းယဝ်ႉ။ ပရၼ်ႇၼမ်ႇဢၵျၢင်ႉပိူင်ၼိုင်ႈ ပၼ်ႇတိတႃႇၼမ်ႇဢၵျၢင်ႉလွင်ႈၼိုင်ႈ ၽႂ်မိူၼ်ၵၼ် ႁူမ်ႈဝႃႈ ပဵၼ်ၽူဝ်ပဵၼ်မေးၵေႃႈ ၵႂႃႇယၢင်ႈဢၼ်ၵေႃႉတီႈၵေႃႉတီႈလူးၵွၼ်ႇ။ ပရၼ်ႇၼမ်ႇ သမ်ႉၶႂ်ႈလၵ်ႉ ၶႂ်ႈၸူၼ် ၶႂ်ႈၵူတ်ႉ ၶႂ်ႈမဵဝ်း ၶႂ်ႈဢဝ်ပိူၼ်ႈတၢႆ ၶႂ်ႈၵိၼ်ၶွင်လၢႆပိူၼ်ႈ ၵွႆးၵွႆးလၢႆထႃႈ။ ပၼ်ႇတိတႃႇၼမ်ႇ သမ်ႉမီးၸႂ်မဵတ်ႉတႃႇ ၵရုၼႃႇ ပူၼ်ႉသူင်ႇသိုၵ်းမၢၼ်ႈ ယႃႇပေၼွင်ႉ ပဵၼ်လွင်ႈတၢင်းယၢပ်ႇတၢင်းၵွင်ႈယဝ်ႉ။ ၸွင်ႇၸႂ်ႈ။ ဢေႃႈ ၸႂ်ႈၶႃႈယဝ်ႉ။ ဢၼ်ယူႇၵေႃႉမိူင်းႁၼ်ၵၼ်ၶႃႈလူး။ ၵူၼ်းပၼ်ႇၼမ်ႇၼမ်ၵၼ် ယူႇၵႆၵၼ်ၵေႃႈ ၸႂ်မိူၼ်ၵၼ် မိူၼ်ၼင်ႇႁၼ်ၵၼ်။ ၵူၼ်းၵၢၼ်လီၵေႃႉမူးၵူႉသူဝ်ႇၵၼ် ယူႇၵႆၵၼ် မိူၼ်ၼင်ႇႁၼ်ၵၼ်။ ပီႈၵေႃႈ သမ်ႉယူႇၼိူဝ်ႁေႃ သမ်ႉမႃးမူႇႁၼ်ၼွင်ႉ ယူႇၵႃႈၼႆႈ သမ်ႉၶႂ်ႈလႆႈသူၼႆႉ တေမိူၼ်ၵၼ် ႁိုဝ်ပေႃးၼၼ်။ မိူၼ်ၵၼ်ၶႃႈယဝ်ႉ။ ဢဝ် ၽဵဝ်ႈ ၼၢင်းတုၵ်ႉၵတႃႇ ၸွၵ်းတၢင်းဢွၵ်ႇ ဢဝ်မိူဝ်းႁဵတ်း မေးၶိင်းပေႇတၢင်ႇ။ ၼႆၵေႃႈ ၶုၼ်ႁေႃၶမ်း ၸႂ်ႉၶဝ်ယိုၼ်းပေႇတၢင်ႇပႆလႄႈ တေႃႈတေလႆႈၵိၼ်ၵႃႈပေႇတၢင်ႇ ဢၼ်ၼႆႉ ၵႃႇလၶလတႃႇၵွႆးၼႃႇလႄႈ ၸႂ်လီၸႂ်ဝၢၼ်ထူၼ်ႈၼႆႉၵေႃႈ ပိူဝ်ႈၸၢတ်ႈၵွၼ်ႇၼႆႉ မၼ်းမေႃထွမ်ႇတြႃးၵွႆးၼႃႇ မေႃၵၼ်သိၼ်တၢၼ်ႇတၢၼ်ႇၵွႆးၼႃႇ မၼ်းလူလူး ဢၵျူဝ်းမီးၼႃႇ ဢၵျူဝ်းတႃႇၼ ဢုၵ်ႉၸႃႇပိတ်ႉၸေးမီးၼႃႇ တေႃႈတေလႆႈၵိၼ်ၵႃႈပေႇတၢင်ႇ တေႃႇပေႃးတၢႆဝႆႉ။ ယဝ်ႉၵေႃႈ မၼ်းၼၢင်းၼႆႉၵေႃႈ ၸၢတ်ႈၵွၼ်ႇမၼ်းၼႆႉ တႃႇၼၵေႃႈမီး သီႇလၵေႃႈမီး ၽႃႇဝၼႃႇၵေႃႈမီး ဢိူဝ်ႈ ဝႆႉ ၽိူဝ်ႇပဵၼ်သထေး သမ်ႉပဵၼ်ၼၢင်းႁေႃၶမ်းမႃးလူး။ လူၵ်ႈၼိုင်ႈမီးတႃႇမီးၼိုင်ႈ မၢၵ်ႈတႃႇမၢၵ်ႈ ၵႄႈယဝ်ႉ ၵမ်းၼႆႉ ဝၢႆးၼၼ်ႉမႃးၼႆႉၵေႃႈ မိူဝ်းႁွင်ႉဢဝ်ပူႇသထေး ၼၢင်းသထေး မိူဝ်းလႃႇၸၵျူဝ်ႇမႃးယူႇၼၼ်ႉဢေႃႈ။ ဝၢႆးၼၼ်ႉမႃးၼႆႉၵေႃႈ ဢၼ်ပဵၼ်ၸၢႆးသွင်ၵေႃႈ ၸင်ႇမိူဝ်းႁွင်ႉဢဝ် ၸိင်ႇၸိင်ႇၵေႇၵႃႈႁိူဝ်းသၢင်ႇၽွၼ်းမႃးယူႇလူၺ်ႈ ႁႂ်ႈလႆႈၶိုၼ်းမႃးယူႇမိူင်းမၼ်းတႃႇလႄႈ။ ယဝ်ႉ ၵမ်းၼႆႉ ဝၢၼ်ႈၶိုၼ်ႈႁိူင်း မိူင်းၶိုၼ်ႈသႂ် ၸႂ်ၶိုၼ်ႈမူၼ်ႈ ၵူၼ်းၶိုၼ်ႈပျေႃႇ ပျေႃႇၵေႃႈပျေႃႇ ၵျႃႉၵေႃႈၵျႃႉ တုၵ်ႉၶယဝ်ႉ ၶိုၼ်ႈပျေႃႇၶိုၼ်ႈမူၼ်ႈ ၵွပ်ႈပိူဝ်ႈတႃႇၼပႃႇရမီႇ ၸႃႉမႃးၸွမ်းသူး ၼႄပၼ်ပၼ်ဢွၼ်လွင်း ဢထမ်းၵႃႈမုၼ် ၽူႈထႃႈမႅင်းမဵဝ်း ၵမ်းၼႆႉ ၼိထိတမ်ႇပရိပူႇၼမ်ႇ တွႆႇတၢၼ်းၶၼ်ႇဢသႅင်ႇ ထမ်းလႅင်ၽြႃး ယွတ်ႈမုၼ်ၽူႈပုတ်ႉထ ၵမ်းၼႆႉ ဢွင်ႇသေႇသု သုၶၶျၢမ်းၶျႃႇ ၽႂ်မၼ်းယဝ်ႉ။ တႃႇလႆႈၽေႃႇၸႃႇလတ်းၵႃႇၼေႇၵျၢမ်း ၼႄပၼ်ယိင်းၸၢႆးတင်းလၢႆ ၵႅၼ်ႇလီဢၢမ်းထွမ်ႇသဵင်ဢဝ်တႃႉ ပၼ်သႅင်ၶမ်းလႅင် ပီႈဢၢႆႈမုၼ်ၶမ်းပုတ်ႉထ လႆႈမႃးပဵၼ်ၸဝ်ႈသႃႇရိပုတ်ႉတရႃႇမုၼ်ငဝ်း ၵွႆးၵႃႈ ဢၼ်ပဵၼ်ၼွင်ႉၸၢႆးၼွင်ႉ ဢၼ်ပဵၼ်ၼွင်ႉယိင်းဢွၼ်ႇတၢမ်းပၢႆ မႃးပဵၼ်ဢုပရဝႃႇၼၼ်ႉ ၼၢင်းငမ်းၶိင်ႇဝၼ်းသၢႆ ၶဝ်ႈၽူဝ်ၶဝ်ႈမၢၵ်ႈ ဢၼ်ပဵၼ်ယႃႉသေသင်လွႆ တူၼ်ႈႁူၺ်ႈလဝ်ႈ ၼႆႉ ၸၢတ်ႈလႆႈမႃးပဵၼ် ၸဝ်ႈဢၵွၼ်းပိင်ႇၺႃႇ လၢႆဢၽဝ်ႇၸွမ်းၸဝ်ႈၽြႃးယဝ်ႉ။ ဢၼ်ပဵၼ်ပေႃႈမႄႈၵဵပ်း ဢၼ်ပဵၼ်ပေႃႈမႄႈၵဵပ်းၼၢင်း ၵုင်ႇမႃႇလီႇတဵမ်သိူၼ်း ၸၢတ်ႈလႆႈမႃးပဵၼ် ဢၼႃႇထပိင်ႇပိင်ႇတိ လူႇတၢၼ်းၵျွင်းသႅင်ၶမ်းလႅင်ၽြႃး ၼေႃႇမုၼ်ၶိုၼ်းၵႅၼ်ႇၸဝ်ႈ ဢၼ်ပဵၼ်ၵေႇၵႃႉႁိူဝ်းသၢင်ႇၽေႃး မိူဝ်ႈပၢၼ်သိုၼ်းၸၢတ်ႈၵဝ်ႇ မႃးပဵၼ်ပတိၼႃႇတိၵေႃးသရမႃႇမၢင်ႇၵီႇ တႄႉၼႃႇဝႃႈ လၢႆၽဝ်ႇပဵၼ်ၸဝ်ႈပႃးၸုမ်းမေႃႁိူင်းယဝ်ႉ။ ၼႃႈၼႆႉမွၵ်ႇလၢတ်ႈ ဢၼ်ၼၼ်ႉပဵၼ်ၼၢင်းမၼ်ႇတလေး ပၢၼ်ၵွၼ်ႇသိုၼ်းဝႃႈ မၼ်းပဵၼ်ယသေႃးထရႃး မွၼ်းၼၢင်းဢမ်ႇယၢၼ်ၵႂၢမ်းဢဝ်ၵၢတ်ႈ ၶိင်းတုၵ်ႉၶ မႃးပဵၼ်သုၵ်ႉထေႃးထၼႃႇမႃႇမၢင်ႇၵီႇ ယွတ်ႈၽူႈမီးၵၢမ်ႇယႂ်ႇ ၼၢႆးၶၼ်ၸႂ် မႃးပဵၼ်သီႇရိမႃႇယႃႇ တႄႉၼႃႇဝႃႈ ႁေၽႂ် လီငၢမ်း ဢၼ်ၼႃႈၼႆႉ ဝူင်ႈၵႅၼ်ႇၼႃႇၸဝ်ႈ လၢတ်ႈၵႂႃႇပၢၼ်တွင်း လီမႃးလီတွင်း ပၢၼ်ဢွၼ်ဢေႃႈ လွင်းၵႅၼ်ႇၸဝ်ႈ မႃးပဵၼ်သဵင်လၢဝ် ဝူင်ႈၽြႃးပုတ်ႉထ ၵွႆးၵႃႈ ၵႅၼ်ႇၼႃႇၸဝ်ႈ မွၵ်ႇဢလၢတ်ႈ တိၵၸၢတ်ႈ ဢၵ်ႉၶရႃႇ တဵမ်သိူၼ်း ၼိတိတမ်ႇပရိပုင်ႇၼမ်ႇ ထမ်ႇမဝူင်ႈၵႅၼ်ႇၸဝ်ႈ တေႇသၼႃႇသွၼ်ဢေႃႈ။ ၵမ်းၼႆႉ ၵတ်းၸႂ်တူဝ်ၽႂ်ၶိင်းမၼ်း ၵေႃႈထၢတ်ႈဝၢင်းၵေႃႈ ဢွင်ႇသဵင်ႈလႆႈတႃႉ ၼႃႈၼႆႉ တၢင်းဢဝ်တႄႇ တၢင်းတႄႇဢဝ်တၢင်းဢိူဝ်ႈ တၢင်းဢယေး တႂ်ႈတွင်း တႂ်ႈလွၼ်ႉ ၼိူဝ်တႂ်ႈဢွင်ႇတၢင်းၸၢၼ်း ၽႃတၼ်းၵူဝ်းပႃး ၵပ်းၸပ်းမႃးလၢႆဢၼ် လီမႃးၸွမ်း မႃးၸွမ်းၵႂၢမ်းလွင်ႈတၢင်းၵွင်းမင်ႇၵလႃႇ ၶဝ်ႈပေႃးလီတဵမ်ၼိူဝ်တဵမ်ၸႂ် ၸိုၼ်ႈတဵမ်မင်ႇၵလႃႇ ၸေႇယႃႇတူႉ သုၶၶျၢမ်းသႃႇၽႂ်မၼ်း လီတဵမ်ၵွၼ်ႇပႅၼ်ႇသိုဝ်ႇ ၼႅၼ်ႈလဵၵ်ႉဝႆႉၼႃး သၢတ်ႈမျၢတ်ႈၵူႈလွင်ႈ လၢႆႁွင်ႈဢိင်ႇယႃႇႁိူၼ်းယေး မၼ်းယင်းၵၢင်ႈဢသၢင်ႈၵေႃႈ မိုၼ်ႇသႅၼ်ၽေး မဝ်ႇၵိတ်ႇမဝ်ႇၶွင်ႈ ဢဝ်တဵမ်တၢင်းၼိူဝ်လႄႈတၢင်းတႂ်ႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ သုၶၶျၢမ်းၶျႃႇ ၶႄႇပုင်ႇၸႂ်လီမႃး ဢဝ်တဵမ်တၢင်းတႂ်ႈဢိၵ်ႇတၢင်းၼိူဝ် မၼ်းယင်းၵွႆႁီၵွႆၵွင်ႈ ၵႅၼ်ႇသုတ်းလိူဝ်မဝ်ႇၵၢတ်ႇ ဢဝ်တဵမ်ၵွၵ်းၵိူဝ်ၵိပ်းဝႃႈ ၵွၵ်းၵိူဝ်ၵွၵ်းၾႆး ၵိပ်းႁႆးလၢႆဢၼ် ငၢတ်ႈၼႄပၼ်ပေႃးၸေး ၵေႃႈလွတ်ႈသႅၼ်ၽေးၵႂၢင်ၸွင်ႇ ဢဝ်တဵမ်ငၢတ်ႈပဵတ်ႈၼႃႈၵူင်းဢသၢၵ်ႈၸၢၵ်ႈဝႃႈ တၢင်းဢသဵင်ႈပိုၼ်းၼႃႈသၢၵ်ႈသိူဝ် လိူတ်ႈမၵ်းပၢင်ႇ ပေႃးသၼ်ႇသဝႆႉသၢင်ႈဝၢင်း လီၵိမ်ၵွၵ်းၶၵ်ႉ ၵွၵ်းၸရဵတ်ႇၵွၵ်းပၼ်း ႁႂ်ႈပေႃးမီးသေတၼ်းၼႃႈ ၶွႆႈၸူဝ်းၸၢပ်ႇတႂ်ႈဝၼ်းၵႂႃႇၼႃႈ လီတဵမ်မၼ်းၼႃႈ ၵွၵ်းၶွင် ဢုပၵၢင်ႇ ပီႇတူႇဢလူႇပေႇ ၸုမ်ႇမထွၼ်း သိူဝ်းသၢင်ႇဝၼ်းသၢႆ လီတဵမ်မေႃႈတဵမ်ဢႃႇၵၢတ်ႇ ၽၢတ်ႇဝဵင်း ဝႃႈသင် မုၼ်မီး ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ သူးတႅင်းယႃႈသႃႇ တႅင်းဢွင်ႇသွင်ႇတႅင်းမျွၵ်ႈ ၸူဝ်ႈဝႃႈထွၵ်ႈမိူဝ်းၼႃႈ ပၢၼ်ၶႃႈယၢဝ်းယိူၼ်း ႁႂ်ႈလႆႈၵိၼ်ၵိၼ်တၢၼ်းတၢၼ်း ႁႂ်ႈမီးၶမ်းဢိၵ်ႇ မီးငိုၼ်းၵူႈၸၢတ်ႈ မီးသိၼ်မီးယႃႈထမ်း ၵူႈဝၼ်းယၢမ်းၶျၢမ်းၶျႃႇ ၵႃႈမႃးၼႆႉ ဢွင်ႇသဵင်ႈ ပျေႉၸုမ်ႇထူၼ်ႈ လိၵ်ႈမင်ႇၵလႃႇ တေႃႇၸေႃး ပေႃးဝႆႉပဵၼ်တၢၼ်းၶၼ်ၼႆႉ ၽႂ်ၵေႃႈ သွင်ၵႂၢမ်းမိူဝ်း ယုၵ်ႉၶိုၼ်ႈဝႆႈ သႃႇထုလူၺ်ႈတႃႇ မုၼ်ႁူၺ်ႇမုၼ်ႁေႃး ဝႃႈသေၼႃႇ တၵႃႇႁဝ်းၶဝ် မီးၵူႈၵႂၢမ်းမုၼ်ၸႃႉ ပရႃႉပိၼ်ႇၼႃႇ သတ်ႉထႃႇ သိၼ်သႂ် ၶတ်းၸႂ်ၸူဝ်းၸႂ် ႁဵတ်းပွႆးတြႃး ယဝ်ႉၸွတ်ႇတူဝ်ႈလီငၢမ်း ယၢမ်းႁိုင် တေႃႇၼင်ႇၸင်ႇၼႆ ဝႆႈဢဝ်ၵူၼ်းထဝ်ႈ ယွၼ်းဢဝ်ၵုသူဝ်ႇ ပရမၸေႇတၼႃႇဝႃႈ ၵၢၼ်ၸေႇတၼႃႇ ႁႅၼ်းပျူႉ ၶဝ်ႈယႃႇၶူဝ်းလူႇတၢၼ်း ဢၵႃႇပွတ်ႈဢၼ်တီႈဢၼ် ပဵၼ်ၵူၼ်းထဝ်ႈၵူၼ်းၵႄႇသေ ဢမ်ႇၵႃး ၵိုၵ်းပႃး ၵူၼ်းၼုမ်ႇၵူၼ်းၵမ် ၵူၼ်းတၼ်းၼမ် တင်းလၢႆတင်းသဵင်ႈသေလႄႈ ဝႆႉပၼ်ၵုသူဝ်ႇ ဢၵျူဝ်း သၢမ်ၸႃႉ ၸၢမ်ႇၸႃႉ တၵႃႇၸဝ်ႈသတ်ႉထႃးၶဝ် ဢမ်ႇၵႃး ၵိုၵ်းပႃး တၵႃႇမႄႈ တင်းသဵင်ႈတင်းလၢႆ ႁဵတ်းထမ်ႇမသဝၼႃႇတြႃးၵေႃႈ ဢွၵ်ႇမျွၵ်ႈ ဢွၵ်ႇမျွၵ်ႈ ၵုသူဝ်ႇ ထွၵ်ႈသေမၼ်း ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၵိၼ် ႁႂ်ႈလႆႈလူႇ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၵျူဝ်းၵိင်း ဢပႃႇ ၵျူဝ်းသေ ၵျူဝ်းၵိင်းသီႇပႃႇ ၵျူဝ်းလႆႈထွမ်ႇတြႃးၼၼ်ႉ ၸွမ်းမႃး ၸွမ်းထွၵ်ႈမျွၵ်ႈပၼ် တၵႃႇႁဝ်းၶဝ် ႁႂ်ႈပိၺ်ႇၺႃႇ လၵ်းလမ် ၸၢင်ႇတတ်း ၽၢႆႇၽႂ်တၼ်းၼႂ်း ၼႂ်းမူႇၸႂ်ၽႂ်မၼ်းၵူႈၵေႃႉ ပိၺ်ႇၺႃႇ ယႃႇပေၶျွပ်ႈ ပိၺ်ႇၺႃႇ 18 ပိူင် 18 ပိူင် လႅတ်ႈမူႉပိၺ်ႇၺႃႇ ၼုၵ်ႉမူႉပိၺ်ႇၺႃႇ တၢင်းႁူႉပိၺ်ႇၺႃႇ ထႃႇရသ တၵႃႇႁဝ်းၶဝ် သူဢဝ်ယွၼ်းဢဝ်သေ ဢမ်ႇၵႃး ၵိုၵ်းပႃး လူႇငၢမ်းၶျၢမ်းၶျႃႇ တၢင်းငိုၼ်းတၢင်းယေး ၵူႈၵေႃႉၵူႈၵူၼ်း တင်းတဵမ်ၵၢတ်ႇ တဵမ်သဵမ်ၸမ် တဵမ်ၵႆၵႆ တဵမ်ပႆတဵမ်ၼင်ႈ တဵမ်လပ်းတဵမ်ၼွၼ်း ႁႂ်ႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိ ၵတ်းၸႂ်ယဵၼ်ၶေႃး သႂ်ႇယႃႈဝႃႈ ပျေႃႇငိုၼ်းၶမ်း မႃးၵႂႃႇသႂ်ႇ မႃးဝႃႈၶႃ လႆႈလႆႈ ၼၼ်ႉ ၸဵမ်မီးမၼ်းၼမ် မွၵ်ႇၵျေႃႇၵျေႃႇထၢင်ႇသႃႇ ၶႂ်ႈလႆႈၶၢမ်ႇၸႃႉၸၢမ်ႇၸႃႉ ဢၵျူဝ်းလႆႈထွမ်ႇတြႃး ၵူၼ်းထွမ်ႇ ၵူၼ်းယိၼ်း ၵူၼ်းလူႇ ၵူၼ်းတၢၼ်း ပွင်ႇၽႂ်ၸၢၼ်း ဝၼ်းတူၵ်းဝၼ်းဢွၵ်ႇ လႆႈမိူၼ်တဵမ်ယိူင်ႈ ၵႃႈဢေႇ ၸႂ်သိုဝ်ႈၽႂ်သိုဝ်ႈမၼ်း သၵ်းၵမ်း လူၺ်ႈတႃႇၸဝ်ႈတႃႇၼ လူဝ်ႇတၢၼ်းထွမ်ႇယိၼ်းတြႃးၶဝ်ၼေႃႈ။